ၵေႃႈ ၼၼ်ႉသေၼေႃႈ မိူဝ်ႈၼႆႉ ႁဝ်းတေၵႂႃႇတူၺ်းၵွင်ႈမိုဝ်းသွင်ၵၼ် တီႈသၢမ်လူင်ၼေႃႈ။ ႁဝ်းတေၵႂႃႇသိုဝ်ႉၵွင်ႈမိုဝ်းသွင်ၵၼ် ဝႃႈမၼ်းယူႇတီႈလႂ် ယဝ်ႉၵေႃႈ မၼ်းၵႆၼႃႇၶႃႈ တေတူၺ်းၵၼ်ၼေႃႈ။ မိူဝ်ႈၼႆႉၵေႃႈ ၵမ်းႁဝ်းတေတူၺ်းၸွမ်းၵၼ်ၼႆႉ ထႅင်ႈဝႃႈ ၶဝ်တေပၼ်ၶၢႆၼႂ်းလူင်းငၢၼ်းၶႃႈ ပၼ်ၶၢႆဢၼ်ၼႆႉၶႃႈ တူၺ်းၸွမ်းၵၼ်ၼေႃႈ။ မိူဝ်ႈလဵဝ် ႁဝ်းမႃးထိုင်တီႈလူင်းငၢၼ်းၵၼ်ၼေႃႈ။ ၼႆႉ လူင်းငၢၼ်းမၼ်းတေပဵၼ်တီႈၼႆႈၼေႃႈ။ ပေႃးဝႃႈၵေႃႈ ၶဝ်ၶႂ်ႈမႃးၼႆၵေႃႈ ၼႆႉမၼ်းတေယူႇတၢင်းလင်ပိၵ်ႉသီးသၢမ်လူင်ၼႆႉၼႃႇ။ ပေႃးဝႃႈမႃးထိုင်တီႈပိၵ်ႉသီးသၢမ်လူင် ႁဝ်းဢမ်ႇတွင်ႈၶဝ်ႈၼႂ်းပိၵ်ႉသီးၼႃႇ၊ ႁဝ်းၶဝ်ႈမႃးတၢင်းၶၢင်ႈမၼ်း ပႆမႃးၸွမ်းတၢင်းၶၢင်ႈမၼ်း တေႃႇမႃးတိူဝ်ႉတၢင်းလင်ပိၵ်ႉသီးၼႃႇ။ ပေႃးဝႃႈမႃးထိုင်တၢင်းလင်ပိၵ်ႉသီးယဝ်ႉၵေႃႈ မႃးၼင်ႈဝိၼ်းတီႈ မႃးၼင်ႈမေႃးသႆးတီႈတၢင်းလင်ပိၵ်ႉသီးၼႃႇ ၶဝ်တေမႃးသူင်ႇမႃးတီႈလူင်းငၢၼ်းၼႆႉၼႃႇ။ တီႈလူင်းငၢၼ်းၼႆႉၼႃႇ မၼ်းၵေႃႈတေပဵၼ်လူင်းငၢၼ်းၸႅၼ်ႇၼၼ်ႉဝႆႉၼႆႉၼႃႇ။ ၵမ်းၼႆႉ တၢင်းၼႂ်းမီးသင်လၢႆလၢႆၼႆႉ ႁဝ်းၶဝ်ႈတူၺ်းၸွမ်းၵၼ်ၼေႃႈ။ ပႆ။ မီးဢၼ်ၸႂ်ႉလႆႈဢၼ် မီးဢၼ်ႁဝ်းတေၸႂ်ႉလႆႈ။ Invincible. ၵမ်းၼႆႉ ႁဝ်းတေၶိုၼ်းမိူဝ်းၵၼ်ၼေႃႈ။ မၼ်းပဵၼ်ၵွင်ႈထၢႆႇၵေႃႈ ပဵၼ်ဢၼ်ၵဝ်ႇလၢႆလၢႆ။ ယဝ်ႉၵေႃႈ မၼ်းမီးဢၼ်ထၢႆႇဝီႇတီႇဢူဝ်ႇၼႆႉဢၼ် ထၢႆႇဝီႇတီႇဢူဝ်ႇၼႆႉၵေႃႈ တေမီးမႃးဢၼ်ၼႆႉၼေႃႈ။ ပဵၼ်ၵွင်ႈၵဝ်ႇ ရုၼ်ႈသမႆၵွၼ်ႇ တင်ႈတႄႇမိူဝ်ႈလႂ် ၸၢတ်ႈပၢၼ်ၵွၼ်ႇပုၼ်ႉၼေႃႈ။ ဢူဝ်ႈ မႃးတူၺ်း ဢမ်ႇလႆႈသင်မိူဝ်ႈဢၼ် ၵမ်းၼႆႉ ႁဝ်းတေၶိုၼ်းမိူဝ်းၵၼ်ၼႆၼေႃႈ။